ဢေႃႈၶႃႈ ပီႈၼွင်ႉၶဝ်ၶႃႈ ၵူမ်ႈသုင်လႄႈ ၶႃႈၸုၵ်းၼိူဝ်မၢၵ်ႇႁိၼ်ဢေႃႈၶႃႈၼႆႉ။ တီႈဢၼ်ၶႃႈၸုၵ်းၼႆႉၵေႃႈ ပဵၼ်တီႈမၼ်းၼႃး ပွၵ်ႉႁႃႈ ဝေႇၼႃႇယၢၼ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ၶႃႈၸၢႆးမုၼ်ၼိုင်ႈ တေၶိုၼ်းမႃးမႄးၵပ်းသိုပ်ႇ လွၵ်းလီၼႃႇ ၼႂ်းပၢၼ်ပီႈၼွင်ႉၶဝ်ထႅင်ႈၵမ်းၶႃႈၼေႃႈ။ မိူၼ်တင်းၶဝ်ၵေႃႈ ယၢမ်ႈမႃးပိုၼ်ၽၢဝ်ႇပၼ်ပီႈၼွင်ႉၶဝ်ယဝ်ႉၼႆလႄႈ မိူဝ်ႈလဵဝ်ၼႆႉၼႆ ၸဝ်ႈၶွင်လွၵ်းလိၼ်ၼႆႉ တေႁဵတ်းပၼ်ပရူဝ်ႇမူဝ်းသျၼ်ႇၼႆၶႃႈၼေႃႈ။ ပရူဝ်ႇမူဝ်းသျၼ်ႇၼႆႉၼႆ ပေႃးသိုဝ်ႉၵႂႃႇၼႆ ၼိုင်ႈလွၵ်းၼႆႉ တေယွမ်းပၼ် 50 သႅၼ်ၼႆၶႃႈဢေႃႈ။ ၶၼ်လွၵ်းလိၼ်တီႈၼႆႈၼႆႉၼႃႇ တႄႇဢဝ် 270 ၶိုၼ်ႈၼိူဝ် တေႃႇထိုင် 280 300 ၸိူဝ်းၼႆႉ မီးလၢႆလၢႆသႅၼ်း။ မၼ်းၵေႃႈမီး 20 တေႃႇ 20 ပၢႆ ၸိူဝ်းၼႆႉၶႃႈ လွၵ်း တင်းၼမ်လွၵ်းမၼ်းၼႃႇ။ ၵူၺ်းၵႃႈ ၼႂ်းၵႃႈလွၵ်းလိၼ်လၢႆလၢႆလွၵ်းၼႆႉ သမ်ႉႁဵတ်းပၼ်တႃႇသွင်လွၵ်းၵူၺ်းၶႃႈ။ ၵေႃႉလႂ်ၽႂ်တၼ်းမႃးသိုဝ်ႉၼႆၵေႃႈ မိူၼ်ၼင်ႇဝႃႈ ၶၼ်မၼ်းတၢင်းဝႆႉ 270 ပေႃးၼႆၸိုင် ပီႈၼွင်ႉၶဝ်ဢဝ်တႃႇသွင်လွၵ်း ပေႃးၼႆတႄႉ ယွမ်းပၼ်ၵမ်းလဵဝ် 100 သႅၼ်ၼႃႇ၊ ယွမ်းပၼ်ၵမ်းလဵဝ် 100 သႅၼ်။ သွင်လွၵ်းၼႆႉ ပေႃးဢမ်ႇႁဵတ်းပရူဝ်ႇမူဝ်းသျၼ်ႇ ပေႃးၼႆၸိုင် မၼ်းလႆႈတူၵ်းယူႇ 300 ပၢႆၶႃႈလႃႈၼေႃႈ၊ တူၵ်းယူႇ 500 ပၢႆၶႃႈလႃႈၼေႃႈ။ ၵူၺ်းၵႃႈ ပေႃးဝႃႈ ဢဝ်သွင်လွၵ်းၵမ်းလဵဝ် သွင်လွၵ်းၵိုတ်းၵၼ် ပေႃးၼႆၸိုင် ၼိုင်ႈလွၵ်းယွမ်းပၼ် 50 သႅၼ်ၼႃႇၶႃႈဢေႃႈ။ တူၺ်းၶႃႈလႄႈ ၸိူဝ်းၼႆႉၶႃႈဝႃႈ ႁဵတ်းၼႆၼႃႇ တူၺ်းၶႃႈ ၽၢႆႇၼႆႉၶႃႈလႄႈၼႆႉ ၵူၼ်းဢၼ်မီးတီႈတႃႈၼႆႉ ပဵၼ်မၼ်းၼႃးၶႃႈၼႆႉ မၼ်းၼႃးပေႃးၶႃႈၶႃႈၼေႃႈ။ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ မီးၼင်ႇၼႆဝႆႉၶႃႈၼေႃႈ။